တွၼ်ႈ ၵဵဝ်ႇလူၺ်ႈပၢႆးမၢၵ်ႈမီး။ ၵၢၼ်ပၢႆးမၢၵ်ႈမီးၼႆႉ မၢင်ၸိူဝ်းၵေႃႈတေမေႃႁႃ မၢင်ၸိူဝ်းၵေႃႈတေဢမ်ႇမေႃႁႃ မၢင်ၸိူဝ်းၵေႃႈတေဢဝ်လၢႆးလီသေႁႃ မၢင်ၸိူဝ်းၵေႃႈတေဢဝ်လၢႆးႁၢႆႉသေႁႃ။ ဢဝ်လၢႆးႁၢႆႉသေ ႁဵတ်းၵၢၼ်ပၢႆးမၢၵ်ႈမီးၼႆႉ မၼ်းၸၢင်ႈတိုၵ်ႉၶိုၵ်ႉတူဝ်ပိူၼ်ႈလႄႈတူဝ်ႁဝ်း။ ဢဝ်လၢႆးလီသေႁႃၼႆႉ ၼၢၼ်းလႆႈငိုၼ်း ဢဝ်လၢႆးႁၢႆႉသေႁႃၼႆႉ ၸဵဝ်းလႆႈငိုၼ်း။ ၵၢၼ်တူင်ႉၼိုင် ဢဝ်ဢၼ်သူၵဝ်ႁဝ်းႁႃးႁဵတ်းယူႇၵူႈဝၼ်းၼႆႉ ပဵၼ်ပိူဝ်ႈတႃႇမၢၵ်ႈမီးၵတ်းယဵၼ်။ ယဝ်ႉၵေႃႈ ၵၢၼ်တႃႇမၢၵ်ႈမီးလႄႈ ၵၢၼ်တႃႇၵတ်းယဵၼ်ၼႆႉ မၼ်းပိူင်ႈၵၼ်။ ၵၢၼ်တႃႇမၢၵ်ႈမီးၼႆႉ ၵႆႉလေႃးၵၢၼ်ႁၢႆႉ ၵၢၼ်တႃႇၵတ်းယဵၼ်ၼႆႉ ၵႆႉလေႃးၵၢၼ်လီ။ မၢၵ်ႈမီးပိူဝ်ႈႁဵတ်းၵၢၼ် ၽၢၼ်ပိူဝ်ႈတၢင်းၶၢၼ်ႉ ၵၢၼ်ႉပိူဝ်ႈဢမ်ႇၶတ်းၸႂ် ပိူဝ်ႈဢမ်ႇႁဵတ်းၵၢၼ်လႄႈ ၸင်ႇၽၢၼ် ပေႃးပဵၼ်ၵူၼ်းၽၢၼ်ၼႆႉ ႁၢမ်ႈသုၼ်ႇလႆႈၵူႈပိူင်ယဝ်ႉ။ ၵႆႉႁဵတ်းၵၢၼ်ယူႇသေတႃႉ ပေႃးဢမ်ႇပႃးၺၢၼ်ႇၸိုင် ဢမ်ႇထိုင်ပဵၼ်သထေးလူင်လႆႈ။ ထိူၼ်ႇတင်းမူတ်းတေပဵၼ်လိုၼ်းၽိုၼ်း ၵၢၼ်ၵူႈႁူဝ်တေပဵၼ်တူဝ်ငိုၼ်း။ မေႃသိုဝ်ႉလၢႆလၢႆ ပေႃးဢမ်ႇမေႃၶၢႆၵေႃႈဢမ်ႇလီ။ မေႃၵႃႉၶၢႆသေတႃႉ ပေႃးမေႃၵိၼ်ၸိၵ်းတွၵ်ႇသွၵ်းၵေႃႈဢမ်ႇလီ။ မိူဝ်ႈၽွင်းႁဝ်းႁဵတ်းၵၢၼ်လီ ပေႃးမီးမႃးၵူၼ်းသႄႉၼႄးႁဝ်းၸိုင် ယႃႇပေဢဝ်သႂ်ႇၸႂ်။ ပေႃးႁဝ်းဢဝ်သႂ်ႇၸႂ်ၼႆ ၵၢၼ်ႁဝ်းၼၼ်ႉတေဢမ်ႇပဵၼ်ႁဵတ်းယဝ်ႉ။ ဢၼ်ႁဵတ်းႁႂ်ႈၵူၼ်းႁဝ်းႁၢမ်းၵၢၼ် ဢၼ်ႁဵတ်းႁႂ်ႈၵူၼ်းႁဝ်းဢမ်ႇမေႃဝူၼ်ႉလွင်ႈလီလွင်ႈၸႃႉၼႆႉ ပဵၼ်ယႃႈၽိၼ်ႇ ယႃႈလမ် ယႃႈမႃႉ ၸိူဝ်းၼၼ်ႉယဝ်ႉ။ တႆးႁဝ်းၶဝ်ဢိူၺ်း မေႃၵၢၼ်သင်ၵေႃႈယဝ်ႉ ပေႃးၶႂ်ႈမၢၵ်ႈမီးၸိုင် ႁဵတ်းႁႂ်ႈထိုင်တီႈတႃႉ။ ၽွင်းသိုဝ်ႉၶၢႆ ထုၵ်ႇပႅတ်ႈတၢင်းဢၢႆ။ ၶူဝ်းၵႃႉၶၢႆၼၼ်ႉ ပဵၼ်တူဝ်ငိုၼ်း၊ ဢၼ်ၵႃႉၶၢႆသေ လႆႈၼမ်ႉမျၢတ်ႈမႃးၼၼ်ႉ ပဵၼ်ၶီႈငိုၼ်း။ တိုၼ်းတႆးႁဝ်းတင်းလၢႆ ၶႅၼ်းတေႃႈႁႂ်ႈမေႃၵႃႉၶၢႆသေၵမ်း။ ၶူဝ်းၵႃႉၶၢႆႁဝ်းမီးဢေႇသေတႃႉ ၶူဝ်းၵႃႉၶၢႆႁဝ်းဢမ်ႇၶႅမ်ႉသေတႃႉ တႃႇလႆႈငိုၼ်းၼၼ်ႉ ယႃႇပေဢၢႆ သိုပ်ႇသိုဝ်ႉၶၢႆၵႂႃႇလႄႈ။ ၽွင်းၵႃႉၶၢႆ ယွၼ်ႉသင်ထုၵ်ႇပႅတ်ႈတၢင်းဢၢႆၼႆ တူၺ်းဢဝ်မၢၼ်ႈၶဝ်လႄႈ ၵလႃးၶဝ်ၼၼ်ႉၵေႃႈ တေႁူႉလီယူႇ။ ပေႃးၵႂႃႇလႄႇၼႂ်းဝဵင်းဢမ်ႇၼၼ် ပေႃးၵႂႃႇလႄႇၼႂ်းမိူင်းမၢၼ်ႈၸိူဝ်းၼၼ်ႉ တေၵႆႉလႆႈႁၼ်ၼၢႆးမၢၼ်ႈၶဝ် တဵင်ႇၶဝ်ႈမုၼ်းသေ လႄႇႁွင်ႉပဝ်ႇၵႃႉၶၢႆ ၵႂႃႇၵႂႃႇမႃးမႃးယူႇ ၸွမ်းသဵၼ်ႈတၢင်း ၸွမ်းၵၢင်ဝဵင်းၼၼ်ႉယဝ်ႉ။ မၢၼ်ႈလႄႈၵလႃးၶဝ်ၼႆႉ ၵႆႉတႄႉၵႆႉဝႃႈ တႃႇတေလႆႈငိုၼ်းၼၼ်ႉ မီးသပိၼ်း ပၢၼ်ႇဢႅၼ်ႇၵေႃႈ ႁႃၸၢင်ႈတၢင်ႇၵုၼ်ႇ ႁႃၸၢင်ႈတၢင်ႇၵူၼ်း မီးလူတ်ႉမီးၵႃး မီးမႃႉ မီးလူတ်ႉလဵၼ်း ၸိူဝ်းၼႆႉၵေႃႈ ႁႃၸၢင်ႈတၢင်ႇၵုၼ်ႇတၢင်ႇၵူၼ်းယဝ်ႉ။ မၢၼ်ႈလႄႈၵလႃးၶဝ်ၼႆႉ ဢမ်ႇဝႆႉပႅတ်ႈၵၢၼ် ၼင်ႇႁိုဝ်တေမီးၵၢၼ်ၵူႈဝၼ်းၼၼ်ႉ ၶဝ်ၶတ်းၸႂ်ႁႃၵၢၼ်။ ၵၢၼ်ၵႃႉၵၢၼ်ၶၢႆၶဝ်ၼၼ်ႉ ၶဝ်ႁွင်ႉပဝ်ႇသေၵႃႉၶၢႆ လၢတ်ႈဢွၼ်ႇဢွၼ်ႇတေႃႇပိူၼ်ႈသေၵႃႉၶၢႆ လၢတ်ႈၼႄတၢင်းယၢပ်ႇၽိုတ်ႇၶဝ်သေၵႃႉၶၢႆ ၼင်ႇႁိုဝ်ၶဝ်တေလႆႈၶၢႆၶၢတ်ႇ ၶဝ်တိုၼ်းတူင်ႉတိုၼ်ႇ ဢဝ်ႁႅင်းတူဝ်ႁႅင်းၸႂ်ႁႅင်းသဵင် ႁွင်ႉပဝ်ႇသေၵႃႉၶၢႆယဝ်ႉ။ ၽွင်းၵႃႉၶၢႆၼၼ်ႉ ၶဝ်တိုၼ်းပႅတ်ႈတၢင်းၵူဝ်တၢင်းဢၢႆယဝ်ႉ။ ယွၼ်ႉၼၼ် တႆးႁဝ်းၵေႃႈ ထုၵ်ႇဢွၼ်ၵၼ်ပႅတ်ႈတၢင်းဢၢႆသေ မေႃၵႃႉၶၢႆယူႇ။ ဢၼ်ဢမ်ႇလီၵႃႉၶၢႆႁူၵ်းပိူင်။ ဢၼ်ဢမ်ႇလီၵႃႉၶၢႆၼၼ်ႉ မီးယူႇႁူၵ်းပိူင်။ ၼိုင်ႈ ဢမ်ႇလီၵႃႉၶၢႆၵွင်ႈၵၢင်ႇလၢပ်ႇလႅဝ်း။ သွင် ဢမ်ႇလီၵႃႉၶၢႆယႃႈမိူဝ်ႇယႃႈၵွင်ႈ။ သၢမ် ဢမ်ႇလီၵႃႉၶၢႆလဝ်ႈယႃႈ။ သီႇ ဢမ်ႇလီၵႃႉၶၢႆႁုၼ်ႇႁၢင်ႈၽြႃး။ ႁႃႈ ဢမ်ႇလီၵႃႉၶၢႆၼၢင်းလိၼ်တီႈယူႇ။ ႁူၵ်း ဢမ်ႇလီၵႃႉၶၢႆၵူၼ်း ပဵၼ်ၸိူဝ်းၼႆႉယဝ်ႉ။ ၵၢၼ်ပၢႆးမၢၵ်ႈမီးတႆးလႄႈတၢင်ႇၶိူဝ်း။ ပေႃးမႃးတူၺ်းၵၢၼ်ပၢႆးမၢၵ်ႈမီးတႆးလႄႈ ပၢႆးမၢၵ်ႈမီးတၢင်ႇၶိူဝ်းၶဝ်ၼႆ မၼ်းပိူင်ႈၵၼ်တႄႉတႄႉယဝ်ႉ။ ၵၢၼ်ပၢႆးမၢၵ်ႈမီးတႆးႁဝ်းၼႆႉ သုမ်းၵၢၼ်ပၢႆးမၢၵ်ႈမီးတၢင်ႇၶိူဝ်းၶဝ် ဢၼ်မႃးသဝ်းယူႇၼႂ်းမိူင်းတႆးႁဝ်းၼႆႉ ၵမ်ႈၼမ်ယဝ်ႉ။ ပီႈၼွင်ႉတႆးႁဝ်းသမ်ႉဝႃႈ ၼႂ်းမိူင်းတႆးၼႆႉ ဢမ်ႇမီးၵၢၼ်၊ ၼႂ်းမိူင်းတႆးၼႆႉ ႁဵတ်းၵၢၼ်ႁႃၵိၼ်ယၢပ်ႇၼႃႇ ၼၢၼ်းလႆႈငိုၼ်းၼႃႇ ဝႃႈၼႆသေ ဢွၼ်ၵၼ်ၵႂႃႇႁဵတ်းၵၢၼ်ၼႂ်းမိူင်းထႆး ၼႂ်းမိူင်းၶႄႇၸိူဝ်းၼၼ်ႉတိၵ်းတိၵ်းယဝ်ႉ။ ၵူၼ်းၸၢဝ်းၶိူဝ်းတၢင်ႇၶိူဝ်းၶဝ်သမ်ႉဝႃႈ ၼႂ်းမိူင်းတႆးၼႆႉ ၵၢၼ်ဢၼ်လူဝ်ႇႁဵတ်းမီးတင်းၼမ် ယဝ်ႉၵေႃႈ ႁဵတ်းႁႃၵိၼ်ငၢႆႈ လွၵ်းလၢႆးတႃႇလႆႈငိုၼ်းၵေႃႈ တိုၼ်းၼမ် ဝႃႈၼႆသေ လူင်းမႃးယူႇသဝ်းႁဵတ်းၵၢၼ် ၼႂ်းမိူင်းတႆးႁဝ်း တိၵ်းတိၵ်းယဝ်ႉ။ တႆးႁဝ်းၼႆႉ ၵမ်ႈၼမ်ၼႆႉ ဢမ်ႇႁဵတ်းၵၢၼ်ၵူႈဝၼ်း၊ မၢင်ဝၼ်းၵေႃႈႁဵတ်း မၢင်ဝၼ်းၵေႃႈဢမ်ႇႁဵတ်း၊ မၢင်ဝၼ်းၵေႃႈလႄႇၸွၵ်ႇ မၢင်ဝၼ်းၵေႃႈယူႇလႆၵိၼ်ၸွၵ်ႇၵၼ်ယဝ်ႉ။ သင်ႁဝ်းႁဵတ်းၵၢၼ်ၵူႈဝၼ်း မိူၼ်ၸိူင်ႉၼင်ႇႁဝ်းယူႇမိူင်းထႆးၼၼ်ႉၸိုင် ဢမ်ႇႁိုင် တႆးႁဝ်းတေပဵၼ်ၽူႈမၢၵ်ႈၵူၼ်းမီးလူင်ယူႇ။ ၸၢဝ်းၶိူဝ်းတၢင်ႇၸၢဝ်းၶိူဝ်းတႄႉ ၼင်ႇႁိုဝ်တေမၢၵ်ႈမီးသေတႆး၊ ၼင်ႇႁိုဝ်တေလႆႈၼင်လိၼ်တီႈယူႇတႆး၊ ၼင်ႇႁိုဝ်တေလႆႈဢူမ်ဢိုၼ်ဢဝ်လႆႈၶိူဝ်းတႆး၊ ၼင်ႇႁိုဝ်တေပေႉပုၼ်ႈတႆးၼၼ်ႉ ၶဝ်တိုၼ်းၶတ်းၸႂ်ႁဵတ်းၵၢၼ်ၵူႈဝၼ်းဝၼ်းယဝ်ႉ။